မႂ်ႇသုင် ပီႈၼွင်ႉ ၽူႈပၼ်ႁႅင်းၶဝ် ၵူႈၵေႃႉၶႃႈၼေႃႈ။ ဝၼ်းမိူဝ်ႈၼႆႉၵေႃႈ တူင်ႇမၼ်းယူႇ ဝၼ်းထီႉ 26 လိူၼ်ထူၼ်ႈ 12 ပီ 2025 ႁဝ်းၶႃႈမႃးႁူပ်ႉထူပ်းၺႃးၵၼ် ၼႂ်းၶၢဝ်းယၢမ်းၵၢင်ဝၼ်းတဵင်ႈၶႃႈၼေႃႈ။ ဝၼ်းမိူဝ်ႈၼႆႉၵေႃႈ ႁဝ်းၶႃႈမႃးတူၺ်း ၶၢဝ်ႇပၢင်တိုၵ်း သိုၵ်းၵမ်ႇပူးၶျႃး လႄႈ သိုၵ်းထႆး တိုၵ်းၵၼ်မႃး ၶၢဝ်းတၢင်း 20 ဝၼ်း မိူဝ်ႈၼႆႉၶႃႈၼေႃႈ။ ပၢင်တိုၵ်း 20 ဝၼ်းၼႆႉၵေႃႈ ပႆႇႁူႉတူဝ်ပေႉ ပႆႇႁူႉတူဝ်သုမ်း။ ၽၢႆႇၼွၵ်ႈမိူင်းၵေႃႈ မိပ်ႇငႅၼ်းဝႆႉ တင်းသွင်ၽၢႆႇ ႁႂ်ႈၵိုတ်းတိုၵ်းၵၼ်ဝႆးဝႆးၼႆ။ ၵူၺ်းၵႃႈ တေႃႇႁႂ်ႈၼွၵ်ႈမိူင်း လၢႆလၢႆမိူင်း မိပ်ႇငႅၼ်း ႁႂ်ႈတင်းသွင်ၸိုင်ႈမိူင်း ၵိုတ်းပၢင်တိုၵ်းတေႃႇၵၼ်ၼႆသေတႃႉၵေႃႈ ပႆႇႁၼ်သဵၼ်ႈတၢင်း တႃႇတေၵိုတ်းပၢင်တိုၵ်းတေႃႇၵၼ်လႆႈၶႃႈၼေႃႈ။ ၼိုင်ႈဝၼ်းမၼ်းၼမ်မႃး ပၢင်တိုၵ်းၵေႃႈ ယႂ်ႇၶိုၼ်ႈတိူဝ်းလိူဝ်မႃး။ ဢမ်ႇဝႃႈတေပဵၼ်ၶႄႇၼႆ ဢမေႇရိၵၢၼ်ႇ ရတ်ႉသျႃး ပႃးတင်းၾရင်ႇသဵတ်ႈ ဢင်းၵိတ်ႉ မိူင်းမႁႃႇဢမ်းၼၢတ်ႈၸိူဝ်းၼႆႉၵေႃႈ ဢွၼ်ၵၼ်တုၵ်းယွၼ်း ႁႂ်ႈပၢင်တိုၵ်းၵမ်ႇပူးၶျႃး လႄႈ ထႆးၼၼ်ႉ ၵိုတ်းလူင်းၵမ်းလဵဝ် ယဝ်ႉၵေႃႈ ႁႂ်ႈဢုပ်ႇဢူဝ်းၵၼ်သေလႄႈ ႁႂ်ႈမီးလွင်ႈၵတ်းယဵၼ်ၵႂႃႇလႆႈၶၢဝ်းယၢဝ်းၼႆ။ ၵူၺ်းၵႃႈ မၼ်းပဵၼ်ၵၢၼ်တုၵ်းယွၼ်းလၢႆလၢႆၵူၺ်း ပႆႇပဵၼ်ၵၢၼ် ပႆႇပဵၼ်ပၢင် တႃႇတေႁဵတ်းႁႂ်ႈသွင်ၸိုင်ႈမိူင်းၼႆႉ ၵိုတ်းပၢင်တိုၵ်းတေႃႇၵၼ်လႆႈ။ ယွၼ်ႉပိူဝ်ႈတင်းသွင်ၽၢႆႇၼၼ်ႉ ၶေႃႈၸုၵ်းမၼ်ႈဢမ်ႇမိူၼ်ၵၼ် ယိူင်းဢၢၼ်းပႅၵ်ႇပိူင်ႈၵၼ်ၼႆ။ ပဵၵ်ႉသမ်ႉဝႃႈ မီးဢႃႇသီႇယၼ်ႇ ဢမ်ႇၼၼ်ၵေႃႈ ဢႃႇသီႇယၼ်ႇၶဝ် ႁူမ်ႈမိုဝ်းၵၼ်သေလႄႈ တုၵ်းယွၼ်း ႁႂ်ႈဢုပ်ႇဢူဝ်းၵၼ်လႄႈ ၵိုတ်းတိုၵ်းၵၼ်ၵႂႃႇ။ မိူၼ်ၸိူင်ႉၼင်ႇဢၼ် ပၢင်ၵုမ်ဢႃႇသီႇယၼ်ႇ တီႈမိူင်းလူင် မလေးသျႃး တီႈၼၼ်ႈၵေႃႈ ၼႂ်းပၢင်ၵုမ်ဢႃႇသီႇယၼ်ႇၼၼ်ႉၵေႃႈ ဢမ်ႇႁဵတ်းႁႂ်ႈသွင်ၸိုင်ႈမိူင်း လႆႈၶေႃႈတူၵ်းလူင်းသင်ၵၼ်။ ၵူၺ်းၵႃႈ ဢႃႇသီႇယၼ်ႇၶဝ်ၵေႃႈလၢတ်ႈဝႃႈ ႁႂ်ႈသွင်ၸိုင်ႈမိူင်းဢုပ်ႇၵၼ် ႁႂ်ႈလႆႈဝႆးဝႆး။ ၵမ်းၼႆႉ သိုၵ်း ၽၢႆႇတၢင်းလူင်ပွင်ၸိုင်ႈၵမ်ႇပူးၶျႃးၶဝ်ၵေႃႈလၢတ်ႈဝႃႈ တေဢုပ်ႇၵၼ်ဝၼ်းထီႉ 24 ၼႆ။ ဝၼ်းထီႉ 24 ၵေႃႈပူၼ်ႉမႃးယဝ်ႉၶႃႈၼေႃႈ။ ဝၼ်းထီႉ 24 ၶဝ်တေမီးၶေႃႈ ၶဝ်တေမီးလွင်ႈတႃႇတေဢုပ်ႇဢူဝ်းၵၼ်ၼၼ်ႉ မီးယူႇ 3 ဝၼ်း။ ဝၼ်းထီႉ 24 25 26 မိူဝ်ႈၼႆႉပဵၼ်ဝၼ်းလိုၼ်းသုတ်း ဢၼ်ႁဵတ်းႁႂ်ႈသွင်ၸိုင်ႈမိူင်းဢုပ်ႇၵၼ်ၶႃႈၼေႃႈ။ ၵူၺ်းၵႃႈ ၼႂ်းပၢင်ၵုမ် GPC ဢၼ်လႆႈမီးၶေႃႈတူၵ်းလူင်း ဢၼ်ဢုပ်ႇၵၼ်ၸိူဝ်းၼၼ်ႉၵေႃႈ ပႆႇမီးသင်တႄႉတႄႉၶႃႈၼေႃႈ။ ၵမ်းၼႆႉ တၢင်းၽၢႆႇၵမ်ႇပူးၶျႃးတႄႉၵေႃႈဝႃႈ လၢတ်ႈဝႃႈ ၽွမ်ႉတႃႇတေၵိုတ်းပၢင်တိုၵ်း။ ၵူၺ်းၵႃႈ ၼႂ်းတူဝ်ထူပ်းမိုဝ်းၼၼ်ႉသမ်ႉ ဢမ်ႇႁဵတ်းတႄႉၶႃႈၼေႃႈ။ မၼ်းမီးၼႂ်းမၢင်ၸေႈလႄႈ မီးၼႂ်းၶေႃႈၵႂၢမ်းလၢတ်ႈဝႆႉ တီႈဝႃႈၶႂ်ႈၵိုတ်းပၢင်တိုၵ်း။ မိူၼ်ၸိူင်ႉၼင်ႇ ႁုၼ်ႇမႃႇၼႅတ်ႉ ဢၼ်ပဵၼ်ၸွမ်ၽွင်းလူင်မိူင်းၵမ်ႇပူးၶျႃးၵေႃႈ ၵပ်းသိုပ်ႇတိတ်းတေႃႇႁႃ ဢမ်ႇဝႃႈတေပဵၼ်မလေးသျႃးၼႆ ဢမ်ႇဝႃႈတေပဵၼ်ဢမေႇရိၵၢၼ်ႇၶဝ်ၼႆ ၼႆၵေႃႈ ၵပ်းသိုပ်ႇၵႂႃႇႁႃ။ ၵူၺ်းၵႃႈ လၢႆမိူင်းၵေႃႈႁၼ်ဝႃႈ သူသွင်ၸုမ်း သူသွင်မိူင်း လူဝ်ႇလႆႈဢုပ်ႇၵၼ်သေလႄႈ ၵိုတ်းပၢင်တိုၵ်းၼႆ။ ယဝ်ႉၵေႃႈ ဢၼ်ပဵၼ်ႁုၼ်ႇမႃႇၼႅတ်ႉၵေႃႈ ႁႂ်ႈတၢင်းဢမေႇရိၵၢၼ်ႇၶဝ်ၼႆႉ ၸွႆႈႁႂ်ႈၵိုတ်းပၢင်တိုၵ်းၶႃႈၼေႃႈ။ ၵူၺ်းၵႃႈဝႃႈ ဢမေႇရိၵၢၼ်ႇၶဝ်ၵေႃႈ ၸွႆႈယဝ်ႉ ၸွႆႈလၢတ်ႈၼႃႇၶႃႈၼေႃႈ။ လႄႈၵူၺ်းၵႃႈ ထႆးၶဝ်သမ်ႉလၢတ်ႈဝႃႈ ပေႃးဝႃႈၵမ်ႇပူးၶျႃး ၶႂ်ႈၵိုတ်းပၢင်တိုၵ်းယူႇတႄႉတႄႉၼႆ တေလႆႈႁဵတ်းၸွမ်းသၢမ်ၶေႃႈ ဢၼ်ထႆးၶဝ်တင်ႈပဝ်ႉမၢႆဝႆႉ။ ၼႂ်းသၢမ်ၶေႃႈၼၼ်ႉၵေႃႈ ၼိုင်ႈ ဢွၼ်တၢင်းသုတ်းၼႆႉ ပိုၼ်ၽၢဝ်ႇ ႁႂ်ႈၵမ်ႇပူးၶျႃးၼႆႉ ပိုၼ်ၽၢဝ်ႇၵိုတ်းတိုၵ်းၵွၼ်ႇ။ သွင်မႃး ပေႃးဝႃႈၵိုတ်းတိုၵ်းလႆႈယဝ်ႉၼႆ ႁႂ်ႈႁူမ်ႈၵၼ် ၵဵပ်းပႅတ်ႈမၢၵ်ႇ ဢၼ်ယူႇၸွမ်းလႅၼ်လိၼ် တင်းသွင်ၸိုင်ႈမိူင်းၼႆႉ ဢၼ်ၼၼ်ႉပဵၼ်ၶေႃႈထီႉသွင်။ ၶေႃႈထီႉသၢမ်မႃး ၶိူင်ႈၵွင်ႈလူင်ၼၼ်ႉ ယႃႇပေဢဝ်ဝၢႆႇမႃးၸူးၾင်ႇထႆး၊ ႁႂ်ႈတပ်ႉသိုၵ်းၵမ်ႇပူးၶျႃးၼႆႉ ထွႆဢွၵ်ႇႁၢင်ႈဝႆႉ ၼႂ်းပိုၼ်ႉတီႈ တီႈတေၸၢင်ႈႁဵတ်းႁႂ်ႈၵိူတ်ႇပဵၼ်ပၢင်တိုၵ်းၼႆႉ။ ပေႃးဝႃႈၼႂ်းသၢမ်ၶေႃႈၼႆႉ ၵမ်ႇပူးၶျႃးၵေႃႈ ၼိုင်ႈၼႆႉ ဢမ်ႇယွမ်းတႃႇတေထွႆၶိူင်ႈၵွင်ႈလူင်ဢွၵ်ႇ၊ သွင်မႃးၵေႃႈ ဢမ်ႇယွမ်းတႃႇတေပိုၼ်ၽၢဝ်ႇၵိုတ်းပၢင်တိုၵ်း၊ သၢမ်မႃးၵေႃႈ ပႆႇယွမ်းတႃႇတေႁူမ်ႈၵၼ် ၵဵပ်းပႅတ်ႈမၢၵ်ႇၽင်မၢၵ်ႇၽႃႇ ၸွမ်းလႅၼ်လိၼ် တင်းသွင်ၸိုင်ႈမိူင်းၶႃႈၼေႃႈ။ လိူဝ်သေဢမ်ႇၵဵပ်းသေယဝ်ႉၼႆ မိူဝ်ႈဝႃးၼႆႉ တီႈပရႃသၢတ်ႇၽြႃးဝိႁၢၼ်ၼႆႉၵေႃႈ တီႈႁိမ်းႁွမ်းပရႃသၢတ်ႇၽြႃးဝိႁၢၼ်ၼႆႉၵေႃႈ သိုၵ်းထႆးၶဝ်ၵေႃႈ ယဵပ်ႇၺႃးမၢၵ်ႇ ၶၢတ်ႇၵႂႃႇထႅင်ႈ ၵေႃႉၼိုင်ႈၶႃႈၼေႃႈ။ ပွင်ႇဝႃႈ တင်းမူတ်းတင်းသဵင်ႈ ၽၢႆႇသိုၵ်းထႆးၶဝ် ယဵပ်ႇၺႃးမၢၵ်ႇ ၶႃၼႆႉ ပုတ်းၶၢတ်ႇၵႂႃႇၼႆႉ ၵဝ်ႈၵေႃႉယဝ်ႉၶႃႈၼေႃႈ။ ၼႂ်းၵဝ်ႈၵေႃႉ ၵေႃႈၼႆ ၽၢႆႇထႆးၶဝ်ၵေႃႈလၢတ်ႈဝႃႈ ၵမ်ႇပူးၶျႃးၼႆႉ ဢမ်ႇမီးၼမ်ႉၸႂ်တႄႉတႄႉ တႃႇတေၶႂ်ႈၵိုတ်းပၢင်တိုၵ်း။ ယွၼ်ႉပိူဝ်ႈၸိူင်ႉၼၼ်လႄႈ ထႆးၵေႃႈ ၵႃႈတေလႆႈၸႂ်ႉႁႅင်းသိုၵ်းသေလႄႈ ပၢၵ်ႇ ႁႂ်ႈၵမ်ႇပူးၶျႃးၼႆႉ ဢွၵ်ႇၵႂႃႇသေလႄႈ ႁႂ်ႈမိူင်းထႆး ၸၢင်ႈမီးလွင်ႈမၼ်ႈၵိုမ်းၼႆ။ ဝႃႈသိုၵ်းထႆးၵေႃႈ ႁၢင်ႈႁႅၼ်းသိုၵ်းၼမ်လၢႆၶႃႈၼေႃႈ။ ယဝ်ႉၵေႃႈ ၶိူင်ႈမိၼ် F-16 ဝႃႈ ၵရီႇၽဵၼ်ႇဝႃႈ T-50 ဝႃႈၼႆႉ တီႈတၢင်းမိူင်းထႆးၶဝ် တေၸႂ်ႉၶိူင်ႈမိၼ်ယူႇသၢမ်သႅၼ်း။ F-16 ၼႆႉ တေပဵၼ်ၶွင်ဢမေႇရိၵၢၼ်ႇၶႃႈၼေႃႈ။ ယဝ်ႉ ၵရီႇၽဵၼ်ႇၼႆႉ တေပဵၼ်ၶွင်သဝီႇတဵၼ်ႇ။ ယဝ်ႉၵေႃႈ T-50 ၼေႃႈ ၶိူင်ႈမိၼ် T-50 T-50 ၼႆႉ ပဵၼ်ၶွင်ၵဝ်းလီတႂ်ႈၶႃႈၼေႃႈ။ ပွင်ႇဝႃႈ သိုၵ်းထႆးၸႂ်ႉၶိူင်ႈမိၼ်ယူႇသၢမ်သႅၼ်းၼႃႇ ၶွင်မိူင်းၵဝ်းလီတႂ်ႈလႄႈ ၶွင်သဝီႇတဵၼ်ႇ ယဝ်ႉၵေႃႈ ၶွင်ဢမေႇရိၵၢၼ်ႇ။ ၵေႃႈၼႆ ၵမ်ႇပူးၶျႃးၼႆႉဝႃႈ ပေႃးဝႃႈ ဢမေႇရိၵၢၼ်ႇၶဝ် သဝီႇတဵၼ်ႇၶဝ် ၵဝ်းလီတႂ်ႈၶဝ် တိုၵ်းပၼ်ႁႂ်ႈထႆးၼႆႉ ၸႂ်ႉၶိူင်ႈမိၼ်တေႃႇၵမ်ႇပူးၶျႃး ပိူၼ်ႈၼႆၸိုင် ပၢင်တိုၵ်းၼႆႉ တေပဵၼ်ၸၢင်ႈၵိုတ်းလူင်းလႆႈ။ ႁႂ်ႈၵဝ်းလီတႂ်ႈ ဢမေႇရိၵၢၼ်ႇ သဝီႇတဵၼ်ႇ ၼႂ်းသၢမ်မိူင်းၼႆႉ ၵိုတ်းယင်ႉလွင်ႈၶၢႆၶိူင်ႈၵွင်ႈၵၢင်ႇလႄႈ ၶိူင်ႈမိၼ်ပၼ်မိူင်းထႆး။ ဢၼ်ၼၼ်ႉတႄႉၵေႃႈ ပဵၼ်ၵမ်ႇပူးၶျႃးၵႂႃႇတုၵ်းယွၼ်းၶႃႈၼေႃႈ။ ထၢမ်ဝႃႈ ၵမ်ႇပူးၶျႃးၵႂႃႇတုၵ်းယွၼ်းယဝ်ႉ တေလႆႈႁႃႉၼႆ မၼ်းၵေႃႈဢမ်ႇလႆႈၸိူင်ႉႁိုဝ်လႃႇၼႆ။ မိူၼ်ၸိူင်ႉၼင်ႇ သဝီႇတဵၼ်ႇၼႆႉ ထႆးဢဝ်ၶိူင်ႈမိၼ်သဝီႇတဵၼ်ႇမႃးၸႂ်ႉ ဢမ်ႇၸႂ်ႈဝႃႈ ၵႂႃႇမႃးလၢႆၶႃႈၼႃႇ လႆႈသိုဝ်ႉ။ ၵမ်းၼႆႉ ထႆးဢဝ်မႃးၸႂ်ႉတိုဝ်းဢဝ်ၼႆ ၶိူင်ႈမိၼ်ၵရီႇၽဵၼ်ႇၼႆႉ ၸႂ်ႉလႆႈလီၼႃႇ ယဝ်ႉၵေႃႈမႅၼ်ႈၼႃႇ။ ႁဵတ်းၼႆသေ ၶိူင်ႈမိၼ်ၵရီႇၽဵၼ်ႇၶွင်သဝီႇတဵၼ်ႇၼႆႉ မီးလၢႆလၢႆမိူင်းသင်ႇသိုဝ်ႉ တင်းၼမ်တင်းလၢႆၶႃႈၼေႃႈ သင်ႇသိုဝ်ႉၶၢမ်ႈပီမၼ်းၶႃႈၼေႃႈ။ တႃႇတေလႆႈမႃးၼႆႉ ဢဝ်ဢွၼ်ၵၼ်သင်ႇသိုဝ်ႉ ယွၼ်ႉပိူဝ်ႈႁၼ်ဝႃႈ ထႆးဢဝ်မႃးၸႂ်ႉယဝ်ႉ မၼ်းမႅၼ်ႈၼႃႇ ၸႂ်ႉတိုဝ်းလႆႈလီၼေႃႈ ဢမ်ႇပေႃးၶႂ်ႈပိူင်ႈတင်း F-16 ၶွင်ဢမေႇရိၵၢၼ်ႇၼေႃႈ။ ၵမ်းၼႆႉ ပေႃးဝႃႈသိုဝ်ႉၶိူင်ႈမိၼ် F-16 ၶွင်ဢမေႇရိၵၢၼ်ႇၼၼ်ႉ ၼိုင်ႈၼႆႉ ၵႃႈၶၼ်မၼ်းသုင် သွင်မႃးၼႆႉ ၵႃႈတႃႇတေလုမ်းလႃးမၼ်းၵေႃႈ သုင်ႁႅင်းၼႃႇၼေႃႈ။ သင်ၸိူဝ်ႉဝႃႈ မၼ်းလူႉမၼ်းလႅဝ်မႃး တႃႇတေၵဵပ်းသိမ်းလုမ်းလႃးမေးဝႃႈၸိူင်ႉၼႆၵေႃႈ မၼ်းတေၵႃႈယႂ်ႇၶၼ်လူင်။ ၵမ်းၼႆႉ ၶိူင်ႈမိၼ်ၵရီႇၽဵၼ်ႇၶွင်သဝီႇတဵၼ်ႇၶဝ်သမ်ႉဝႃႈ ပေႃးဝႃႈသိုဝ်ႉၵႂႃႇတီႈသဝီႇတဵၼ်ႇ သဝီႇတဵၼ်ႇၼိုင်ႈ တေသွၼ်ပၼ်လၢႆၼေႃႈ သွၼ်ပၼ်ၾရီးၶႃႈၼႃႇ သွၼ်ႁေႃႈၼေႃႈ သွၼ်ႁေႃႈၶိူင်ႈမိၼ်ၼႆႉ သွၼ်ပၼ်ၾရီး။ သွင်မႃး သင်ၸိူဝ်ႉဝႃႈ လူႉလႅဝ်ၵႂႃႇ ၽၢႆႇတၢင်းသဝီႇတဵၼ်ႇၶဝ် တေၸွႆႈသူင်ႇၵူၼ်းၼႆႉ ၶဝ်ႈမႃးၸွႆႈမေးပၼ်ၼေႃႈ။ ဢၼ်ၼႆႉ ပွင်ႇဝႃႈ ပဵၼ်ၽႅၵ်ႉၵဵတ်ႉ ဢၼ်တီႈသဝီႇတဵၼ်ႇၶဝ် ႁဵတ်းႁႂ်ႈလႆႈၸႂ်ၵူၼ်းတင်းၵမ်ႇၽႃႇ လၢႆလၢႆမိူင်းၶႃႈၼေႃႈ တီႈၶႂ်ႈလႆႈၶိူင်ႈမိၼ်ၵရီႇၽဵၼ်ႇၼႆႉၶႃႈၼႃႇ။ ၵမ်းၼႆႉ T-50 ၶွင်ၵဝ်းလီတႂ်ႈ ဢၼ်ၼၼ်ႉၵေႃႈ ပႆႇယၢမ်ႈၸႂ်ႉတီႈလႂ် မႃးၸႂ်ႉၼႂ်းမိူင်းထႆးဢွၼ်တၢင်းသုတ်းၼေႃႈ။ ၸႂ်ႉၼႂ်းမိူင်းထႆး ဢမ်ႇၸႂ်ႈ ထႆးၶဝ်ၵေႃႈ ၸႂ်ႉတီႈမိူင်းၵမ်ႇပူးၶျႃး။ ပွင်ႇဝႃႈ ထႆးၶဝ်ၼႆႉ မႃးရီႊဝိဝ်းပၼ်ၼေႃႈ မႃးၶူဝ်းသၼႃးပၼ် ၶိူင်ႈမိၼ်ၸိူဝ်းၼႆႉ ႁဵတ်းႁႂ်ႈၶိူင်ႈမိၼ်ၸိူဝ်းၼႆႉ ၶၢႆလီၶႃႈၼေႃႈ။ ပွင်ႇဝႃႈ ပၢင်တိုၵ်းဢၼ်ၼႆႉၼႆႉ ပႆႇၸၢင်ႈယဝ်ႉလူင်းလႆႈ။ ၵမ်ႇပူးၶျႃးၼႆႉ မိူဝ်ႈလဵဝ်ၼႆႉ ၸွမ်းလႅၼ်လိၼ်ၵူႈတီႈတီႈၼေႃႈ ဢၼ်ပဵၼ်လွင်ႈယႂ်ႇ ၼႂ်းၵႄႈပၢင်တိုၵ်း ဢၼ်တေပဵၼ်ပိုၼ်ႉတီႈ ဢၼ်ပေႉပုၼ်ႈၵၼ်ၼေႃႈ မိူၼ်ၸိူင်ႉၼင်ႇ တီႈလုၵ်ႈလွႆသုင်ၸိူဝ်းၼႆႉၼႆႉ ၽၢႆႇတၢင်းထႆးၶဝ် ယိုတ်းသိမ်းလႆႈ 90 ပုၼ်ႈၶႃႈၼေႃႈ။ ပွင်ႇဝႃႈ ၼႂ်းႁူဝ်ပၢၵ်ႇၼၼ်ႉ လႆႈၵႂႃႇ 90 ပုၼ်ႈယဝ်ႉ။ ၵမ်းၼႆႉ ထႆးၶဝ်ၵေႃႈ ၽွမ်ႉယဝ်ႉ တႃႇတေၵိုတ်းပၢင်တိုၵ်းၼေႃႈ။ ထႆးၶဝ်လႆႈၽွမ်ႉယဝ်ႉဝႃႈ ၵၢၼ်ဝႃႈၵိုတ်းပၢင်တိုၵ်းၼႆႉ ဢမ်ႇၸႂ်ႈဝႃႈ သိုၵ်းထႆးတေလႆႈထွႆဢွၵ်ႇၶႃႈၼႃႇ။ သိုၵ်းၵမ်ႇပူးၶျႃးၵေႃႈ ဢမ်ႇၸႂ်ႈဝႃႈ တေလႆႈထွႆဢွၵ်ႇ။ မၼ်းပိုၼ်ၽၢဝ်ႇတၢင်းသုတ်းၼႆႉ ၵိုတ်းပၢင်တိုၵ်းၼေႃႈ။ သိုၵ်းထႆးထိုင်တီႈလႂ်ၵေႃႈ ယူႇဝႆႉတီႈၼၼ်ႈ။ ၵမ်းၼႆႉ သိုၵ်းၵမ်ႇပူးၶျႃး ယူႇဝႆႉတီႈလႂ်ၵေႃႈ ထိုင်ဝႆႉတီႈလႂ်ၵေႃႈ ယူႇဝႆႉတီႈၼၼ်ႈၵွၼ်ႇ။ ပေႃးတေဢမ်ႇလႆႈတိုၵ်းၽႂ်။ ဢၼ်ၼႆႉၵေႃႈ ပဵၼ်တီႈထႆးၶဝ်ၽွမ်ႉ တႃႇတေၵိုတ်းပၢင်တိုၵ်းၶႃႈၼေႃႈ။ ၵမ်းၼႆႉ သင်ဝႃႈၵိုတ်းပၢင်တိုၵ်းၼႆႉ ႁႂ်ႈပဵၼ်ပၢင်တိုၵ်း ဢၼ်ၵိုတ်းၵႂႃႇလႆႈၶၢဝ်းယၢဝ်းၼႆႉ ၽၢႆႇထႆးၶဝ် တၢင်ႇယိုၼ်ႈဝႆႉၼေႃႈ။ မိူၼ်ၸိူင်ႉၼင်ႇ တေလႆႈႁူမ်ႈၵၼ် မႃးၶဵၼ်တႅမ်ႈ မႃးၶိတ်ႇသဵၼ်ႈ လႅၼ်လိၼ်တင်းသွင်ၽၢႆႇ ဢွၼ်ၵၼ်ၸွႆႈၵၼ်ပၵ်း ႁႂ်ႈမၼ်းယဝ်ႉၵႂႃႇပွၵ်ႈၼႆႉ ယႃႇပေႁႂ်ႈမၼ်းမီးလွင်ႈပၢင်တိုၵ်းၵိူတ်ႇၶိုၼ်ႈၼၵ်းၼႃႇ။ မိူၼ်ၸိူင်ႉၼင်ႇဝႃႈ လႅၼ်လိၼ်ထႆးထိုင်တီႈလႂ် လႅၼ်လိၼ်ၵမ်ႇပူးၶျႃးထိုင်တီႈလႂ်ၼႆႉ ၵမ်းၼႆႉ ပေႃးဝႃႈမႃးၶဵၼ်လႆႈၸႂ်ၵၼ်ယဝ်ႉၼႆ မိူဝ်ႈၼၼ်ႉ တင်းသွင်ၽၢႆႇၵေႃႈ တေလႆႈယူႇၼႂ်းၼႃႈလိၼ်ၽၢႆႇၼႃႈလိၼ်မႃးၼႆႉ လႅၼ်လိၼ်ၽႂ်ထိုင်တီႈလႂ်ၼႆၵေႃႈ မၼ်းၵေႃႈတေၸႅင်ႈလႅင်း တေဢမ်ႇမီးၼႃႈလိၼ်ထပ်းသွၼ်ႉၵၼ်ၼေႃႈ။ ၵူၺ်းၼၼ်ႉၵေႃႈ ပၢင်တိုၵ်းၼၼ်ႉၵေႃႈ တေဢမ်ႇၵိူတ်ႇၶိုၼ်ႈၼၵ်းၼႃႇၼႆႉ။ တႄႇဝႃႈ ထႆးၼႆႉ ၶႂ်ႈႁႂ်ႈမၼ်းမီးလွင်ႈ မႃးပၵ်းသဝ်လႅၼ်လိၼ်ၼေႃႈ။ ၵမ်းၼႆႉ ၵမ်ႇပူးၶျႃးၵေႃႈ ပေႃးပၵ်းၵမ်းၼႆႉလႆႈႁိုဝ်ၵေႃႈ ၵမ်ႇပူးၶျႃးၼႆႉ သုမ်းမႃး ယွၼ်ႉပိူဝ်ႈၼႆ မၼ်းၵိူတ်ႇပၢင်တိုၵ်းၶိုၼ်ႈမႃး ထႆးၵေႃႈယိုတ်းမႃးၼမ်ၼႃႇယဝ်ႉၶႃႈၼေႃႈ။ မိူဝ်ႈတၢင်းၼႆႉ ၵမ်ႇပူးၶျႃးၶဝ် တေယူႇမႃးမွၵ်ႈ ၼႂ်းပိုၼ်ႉတီႈၸိူဝ်းၼႆႉ ၵမ်ႇပူးၶျႃးၶဝ် တေယူႇမႃးမွၵ်ႈ 30-40 ပီယဝ်ႉၶႃႈၼႃႇ။ ၵမ်းၼႆႉ ႁဵတ်းသင်လႄႈ ထႆးၵေႃႈယိုတ်းဢဝ်ၶိုၼ်းလႃႇၼႆ ထႆးၶဝ်လၢတ်ႈဝႃႈ ပဵၼ်ၶွင်ထႆးၼႆၼၼ်ႉၶႃႈၼႃႇၼေႃႈ။ မိူဝ်ႈတၢင်းၼႆႉ မၼ်းပဵၼ်ၶေႃႈတီႈထပ်းသွၼ်ႉၵၼ်။ ၵမ်းၼႆႉ ထႆးယိုတ်းလႆႈမႃးၼႆႉ မၼ်းပဵၼ်ၶွင်ႁဝ်းလူး ႁဝ်းလူဝ်ႇယိုတ်းလႆႈ ယိုတ်းသဵင်ႈသဵင်ႈၼႆ။ ထႆးၶဝ်ၵေႃႈယိုတ်းမႃး ၵမ်းၼႆႉၼႃႇ ထႆးယိုတ်းမႃးၵေႃႈ ၽွမ်ႉတႃႇတေၵိုတ်းပၢင်တိုၵ်းၼႆႉ။ ၵမ်ႇပူးၶျႃးၼႆႉ သင်ဝႃႈၵိုတ်းပၢင်တိုၵ်းၵမ်းၼႆႉၼႆႉ ၼိုင်ႈ ၵမ်ႇပူးၶျႃးတေလႆႈသုမ်းၽႅၼ်ႇလိၼ် ၽႅၼ်ႇလိၼ်ဢၼ်ၼၼ်ႉ ပေႃးဝႃႈတၢင်းထႆးၶဝ်ဝႃႈပဵၼ်ၶွင်ထႆးၶႃႈၼေႃႈ၊ ပေႃးဝႃႈတၢင်းၵမ်ႇပူးၶျႃးဝႃႈပဵၼ်ၶွင်ၵမ်ႇပူးၶျႃး မၼ်းၵေႃႈပဵၼ်တီႈလိၼ်ထပ်းသွၼ်ႉၵၼ်။ ၵူၺ်းၵႃႈ မၼ်းၵိူတ်ႇပၢင်တိုၵ်းၵၼ်ၶိုၼ်ႈမႃးသေလႄႈ သိုၵ်းထႆးယိုတ်းလႆႈၶိုၼ်းၼေႃႈ။ သိုၵ်းထႆးၵေႃႈ ၶိုၼ်းဢဝ်ၶေႃႈဢၢင်ႈ တင်ႈတႄႇမိူဝ်ႈပၢၼ်သယၢမ်းမူၼ်းၶႃႈၼေႃႈ။ တင်ႈတႄႇမိူဝ်ႈပၢၼ်ၼၼ်ႉႁေလႄႈ လႅၼ်လိၼ်ထႆးထိုင်တီႈၼႆႈၼႆႉ တီႈလွႆသုင်တင်းသဵင်ႈၼႆႉ သိုၵ်းထႆးလႆႈယိုတ်းလႆႈမူတ်းဢေႃႈၶႃႈၼေႃႈ။ သိုၵ်းထႆးလႆႈယိုတ်းလႆႈမူတ်းဢေႃႈ ဢၼ်တေပဵၼ်ၽေးတေႃႇၵၼ်ၼႆႉၶႃႈၼႃႇ။ ၵမ်းၼႆႉ ၵမ်ႇပူးၶျႃး မိူဝ်ႈၵမ်ႇပူးၶျႃးၵေႃႈ ပႆႇယွမ်းသေ တိုၵ်ႉထူဝ်းႁႅင်းသိုၵ်းၶဝ်ႈမႃးထႅင်ႈတင်းၼမ်။ ပေႃးႁဵတ်းၸိူင်ႉၼႆၼႆ ပွင်ႇဝႃႈ ၵမ်ႇပူးၶျႃးၼႆႉ ပႆႇယွမ်းတႃႇတေၵိုတ်းပၢင်တိုၵ်း။ ပေႃးပႆႇယွမ်းၵေႃႈ ထႆးၵေႃႈ တိုၵ်ႉတေလႆႈသိုပ်ႇလုၵ်ႉလၢမ်းၶဝ်ႈပၢင်တိုၵ်းၵႂႃႇတိၵ်းတိၵ်းၶႃႈၼေႃႈ။ ၵမ်းၼႆႉ ပေႃးဝႃႈထႆးလုၵ်ႉလၢမ်းၵႂႃႇလႆႈၼႆ ၵမ်ႇပူးၶျႃးၼႆႉ ပေႃးဝႃႈမၼ်းပႆႇယွမ်း ထႆးၵေႃႈတေလႆႈမိပ်ႇၶဝ်ႈတိၵ်းတိၵ်းၼႃႇ။ ၵမ်းၼႆႉ ပေႃးထႆးဢဝ်လႆႈတီႈတင်ႈမၼ်ႈမူတ်းမူတ်းယဝ်ႉၼႆ ပေႃးဝႃႈသိုၵ်းၵမ်ႇပူးၶျႃး တေႁၢင်ႈႁႅၼ်းသိုၵ်းမႃးၼႆ ထႆးၵေႃႈတေယူႇၼိူဝ်သုင်ႁေ မၢင်ဝႅတ်ႈ မၢင်ဝႅတ်ႈၸိူင်ႉၼႆ ပွင်ႇဝႃႈသိုၵ်းၵမ်ႇပူးၶျႃးၼႆႉ တေၶဝ်ႈမႃးၸမ်လႆႈၶႃႈၼေႃႈ။ ပွင်ႇဝႃႈပၢင်တိုၵ်းပွၵ်ႈၵမ်းၼႆႉတႄႉ ထႆးပေႉပုၼ်ႈၵႂႃႇတင်းၼမ်ၶႃႈၼေႃႈ။ ၵမ်းၼႆႉ ထႆးပေႉပုၼ်ႈၼႂ်းပၢင်တိုၵ်းၶႃႈၼေႃႈ။ ယွၼ်ႉပိူဝ်ႈၼိုင်ႈ ထႆးၼႆႉပဵၼ်မိူင်းဢၼ်ယႂ်ႇၼေႃႈ၊ ပေႃးမႃးတႅၼ်းၼႂ်းၵမ်ႇပူးၶျႃးၼႆႉ ထႆးၼႆႉပဵၼ်မိူင်းယႂ်ႇ။ သွင်မႃးၼႆႉ ငိုၼ်းတႃႇၸႂ်ႉၼႂ်းပၢင်တိုၵ်းၼႆႉၵေႃႈ ထႆးၼမ်လိူဝ်သေၵမ်ႇပူးၶျႃး။ သၢမ်မႃးၼႆႉ ႁႅင်းသိုၵ်း ၶိူင်ႈလၢၵ်ႈၼၢၵ်ႈ ၵူႈၸိူဝ်ႉၵူႈလွင်ႈ ၽၢႆႇတၢင်းမိူင်းထႆးၼႆႉ ပေႉပုၼ်ႈၵမ်ႇပူးၶျႃး။ ယွၼ်ႉပိူဝ်ႈမိူင်းၵမ်ႇပူးၶျႃးၼႆႉ မၼ်းပဵၼ်မိူင်းလဵၵ်ႉလဵၵ်ႉၵွၼ်ႇ မိူင်းၼိုင်ႈၼေႃႈ။ ပေႃးမႃးတႅၵ်ႈၵေႃႈ ၶႂ်ႈတၢင်ႇမိူင်း ၶႂ်ႈတၢင်ႇၵၼ်တင်းမိူင်းတႆးႁဝ်းၶႃႈ တင်းမိူင်းတႆးတင်းသဵင်ႈၼႆႉၶႃႈၼႃႇ။ မိူင်းၵမ်ႇပူးၶျႃးၼႆႉ မၼ်းၸႂ်ၼမ်။ ၵမ်းၼႆႉႁဵတ်းၼႆၼႆႉ ပေႃးဝႃႈ ၵမ်ႇပူးၶျႃးၼႆႉ မၼ်းၵေႃႈၵႂႃႇႁႃႁွင်ႉပိူၼ်ႈ ႁႂ်ႈပိူၼ်ႈမႃးၸွႆႈၶႃႈၼေႃႈ။ ၵူၺ်းၵႃႈ ဝၼ်းမိူဝ်ႈၼႆႉၼႆႉ ႁွင်ႉၽႂ်မႃးၵေႃႈ ဢမ်ႇမီးၽႂ်မႃးၸွႆႈ။ ယွၼ်ႉပိူဝ်ႈသင်လႄႈ ပိူၼ်ႈမႃးၸွႆႈၵမ်ႇပူးၶျႃးလႃႇၼႆ ၼိုင်ႈၼႆႉ ယွၼ်ႉပိူဝ်ႈၵမ်ႇပူးၶျႃးၼႆႉ ပိုတ်ႇပၢင်တိုၵ်းၵွၼ်ႇတၢင်း ဢၼ်ၼၼ်ႉၼႆႉ မၼ်းၽိတ်းဝႆႉယူႇယဝ်ႉၶႃႈၼေႃႈ။ သွင်မႃး ၵမ်ႇပူးၶျႃးႁၢင်ႈမၢၵ်ႇ မၢၵ်ႇဢၼ်ၼႆႉ ၼႂ်းလုမ်ႈၾႃႉၼႆႉ တေမီးလၢႆလၢႆမိူင်း ၵႂႃႇလူင်းလၢႆးမိုဝ်းၵၼ်ဝႆႉတီႈ ဢေႃႇတဝႃႇၶႃႈၼေႃႈ။ ၼႂ်းၶေႃႈတူၵ်းလူင်း ဢေႃႇတဝႃႇၼၼ်ႉ တေဢမ်ႇလႆႈမီးမၢၵ်ႇၽင်ၼႆၶႃႈၼႃႇ၊ မၢၵ်ႇၽင်မၢၵ်ႇယဵပ်ႇၼႆႉ တေဢမ်ႇလႆႈမီးဝႆႉၼႂ်းၵမ်မိုဝ်း။ ယဝ်ႉၵေႃႈ တေဢမ်ႇလႆႈၵႂႃႇႁၢင်ႈၵၢင်မၢၵ်ႇတႂ်ႈလိၼ် ၼိူဝ်လိၼ်ၼၼ်ႉၶႃႈၼေႃႈ။ မၼ်းၸင်ႇဝႃႈ ဢဝ်ၵႂႃႇႁၢင်ႈၵၢင်မၢၵ်ႇၸိူဝ်းၼႆႉ တေဢမ်ႇလႆႈႁဵတ်း။ ယွၼ်ႉပိူဝ်ႈၵမ်ႇပူးၶျႃးၵေႃႈ ၵႂႃႇလူင်းလၢႆးမိုဝ်းဝႆႉတီႈၼၼ်ႈ။ ၵမ်းၼႆႉ မၢၵ်ႇတႅၵ်ႇၸိူဝ်းၼႆႉၼႆ ၼွၵ်ႈမိူင်းၶဝ်ႈမႃးၸႅတ်ႈတူၺ်းၵေႃႈ ပဵၼ်ၶွင်ၵမ်ႇပူးၶျႃး ယဝ်ႉၵေႃႈ ပဵၼ်ဢၼ်မႂ်ႇမၼ်း ဢၼ်မႃးဝၢင်းဝႆႉ။ တင်းတင်းတီႈၵမ်ႇပူးၶျႃးၼႆႉ ပဵၼ်လုၵ်ႈၸုမ်း ဢေႃႇတဝႃႇ ဢၼ်တီႈလႆႈၵႂႃႇတူၵ်းလူင်းဝႆႉၶႃႈၼေႃႈ၊ တေဢမ်ႇလႆႈၸႂ်ႉမၢၵ်ႇၽင် မၢၵ်ႇၽႃႇ။ ၵမ်းၼႆႉ ၶဝ်သမ်ႉၸႂ်ႉၼႆ သိုၵ်းထႆးၵေႃႈ ၶႃပုတ်းၵႂႃႇၼႆႉ ၵဝ်ႈၵေႃႉယဝ်ႉၶႃႈၼေႃႈ၊ 10 ၵေႃႉ ပႃးၵူၼ်းၶိူဝ်းၶႄႇၵေႃႉၼိုင်ႈ။ ၵူၼ်းၶိူဝ်းၶႄႇၼၼ်ႉၵေႃႈ မၼ်းၵေႃႈပၢႆႈၶဝ်ႈမႃး မႃးၼႂ်းလႅၼ်လိၼ်ၼႆႉၵေႃႈ မႃးယဵပ်ႇယမ်မၢၵ်ႇၵမ်ႇပူးၶျႃးထႅင်ႈၶႃႈၼေႃႈ။ ၵမ်းၼႆႉ ထႆးၶဝ်လူးၼႆႉ ထႆးၶဝ်ၼႆႉ တွင်းၶဝ်မီးႁႃႉၼႆ မၢၵ်ႇဢၼ်ၼႆႉ ထႆးၶဝ်လၢတ်ႈဝႃႈ ၶဝ်မီးၶႃႈၼေႃႈ။ ၶဝ်လၢတ်ႈဝႃႈ ၶဝ်မီး ယဝ်ႉၵေႃႈ ၶဝ်ဢဝ်ၼွၵ်ႈမိူင်းမႃးၸႅတ်ႈတူၺ်းယဝ်ႉၼႃႇ၊ ၼွၵ်ႈမိူင်းၵေႃႈလၢတ်ႈဝႃႈ ထႆးၼႆႉမီး။ ၵမ်းၼႆႉ မၼ်းၵေႃႈပွင်ႇဝႃႈ ပဵၼ်မၢၵ်ႇၵမ်ႇပူးၶျႃး။ ၵမ်းၼႆႉ ပေႃးဝႃႈပဵၼ်မၢၵ်ႇၵမ်ႇပူးၶျႃးၼႆ ၵမ်ႇပူးၶျႃးၼႆႉ သမ်ႉယွမ်းႁပ်ႉ၊ မၼ်းသမ်ႉလၢတ်ႈဝႃႈ ပဵၼ်မၢၵ်ႇၸဵမ်မိူဝ်ႈပၢၼ်သႁႃႇၽၢပ်ႈသူဝ်ႇဝီႇယႅတ်ႉ ၸဵမ်မိူဝ်ႈပၢၼ်ၾရင်ႇသဵတ်ႈ မႃးဢုပ်ႉပိူင်ႇဝႆႉ မၼ်းႁိုင်ၼႃႇယဝ်ႉ၊ ႁဝ်းၵဵပ်းပႆႇတၼ်းယဝ်ႉ မၼ်းပဵၼ်ဢၼ်ၵဝ်ႇ။ ဢၼ်ၼၼ်ႉပဵၼ်ၶေႃႈဢၢင်ႈၶွင်ၵမ်ႇပူးၶျႃးၶႃႈၼေႃႈ။ ယွၼ်ႉပိူဝ်ႈၸိူင်ႉၼၼ်လႄႈ ၵမ်ႇပူးၶျႃးၼႆႉ မၼ်းပဵၼ် သူပ်းလၢတ်ႈမဵဝ်းၼိုင်ႈ တူဝ်သမ်ႉႁဵတ်းမဵဝ်းၼိုင်ႈ ႁဵတ်းၼႆလႄႈ ၶၢတ်ႇလွင်ႈယုမ်ႇယမ် တူဝ်လၢတ်ႈမဵဝ်းၼိုင်ႈ သူပ်းလၢတ်ႈမဵဝ်းၼိုင်ႈ တူဝ်ႁဵတ်းမဵဝ်းၼိုင်ႈၼႆႉ ႁဵတ်းႁႂ်ႈၵမ်ႇပူးၶျႃးၼႆႉ ၶၢတ်ႇလွင်ႈယုမ်ႇယမ် ၼႂ်းပၢင်တိုၵ်းပွၵ်ႈၵမ်းၼႆႉလႄႈ ၸင်ႇဝႃႈ ၼွၵ်ႈမိူင်းၵေႃႈ ဢမ်ႇၸၢင်ႈၸွႆႈမၼ်းတႄႉတႄႉၼေႃႈ။ တႄႉတႄႉမၼ်းတႄႉ သင်ၸိူဝ်ႉဝႃႈ ထႆးၶဝ်ၵႂႃႇယိုဝ်းၵမ်ႇပူးၶျႃး တၢင်းၼႆႉ ၵမ်ႇပူးၶျႃးၼႆႉ မီးၶေႃႈၽိတ်းသင်ၼႆ ၸၢတ်ႈၸိုင်ႈလုမ်ႈၾႃႉၼႆႉ တေလႆႈႁႅင်းသိုၵ်းသေ မႃးၸွႆႈၵမ်ႇပူးၶျႃး။ ၵူၺ်းၵႃႈ ဝၼ်းမိူဝ်ႈၼႆႉ ၵမ်ႇပူးၶျႃးၼႆႉ ၸႂ်လမ်တေႃႇၸၢတ်ႈၸိုင်ႈလုမ်ႈၾႃႉ ၸႂ်လမ်တေႃႇ UN။ UN ၼႆႉ တင်ႈၶိုၼ်ႈမႃး မီးၽွၼ်းလီသင်ၼႆ ဝႃႈဝႃႈၼေႃႈ။ ဢၼ်ၼႆႉပဵၼ်ႁုၼ်းသဵၼ်ႇၵေႃႈလၢတ်ႈၶႃႈၼႃႇ။ UN ၼႆႉ တင်ႈၶိုၼ်ႈမႃးၼႆႉ မီးၽွၼ်းလီသင်။ ၼႂ်းမိူဝ်ႈမိူင်းႁဝ်းၼႆႉ ပဵၼ်မိူင်းလဵၵ်ႉသေလႄႈ ပဵၼ်လုၵ်ႈၸုမ်း UN မိူင်းၼိုင်ႈ။ မိူဝ်ႈလဵဝ်ၼႆႉ ၺႃးမိူင်းထႆးၶဝ်မႃးလုၵ်ႉလၢမ်းႁဝ်းၼႆႉ ႁႅင်းလႄႈ UN ၼႆႉ မႃးၸွႆႈ ႁႅင်း UN ၼႆႉ လၢတ်ႈသင်ၸွမ်း။ ဢၼ်ၼႆႉ ႁုၼ်းသဵၼ်ႇၵေႃႈ ၸႂ်လမ်တေႃႇ UN ၶႃႈၼေႃႈ။ ၸႂ်လမ်တေႃႇ UN ဝႃႈ UN ၼႆႉ မႃးၸွႆႈ။ ယွၼ်ႉပိူဝ်ႈ ႁုၼ်းသဵၼ်ႇၶဝ် ပေႃႈလုၵ်ႈၼေႃႈ လၢတ်ႈဝႃႈ ႁႂ်ႈဢဝ်သိုၵ်း UN ၼႆႉ ၶဝ်ႈမႃးသႅၵ်ႇသႅင်ၵၢၼ်သိုၵ်းပွၵ်ႈၵမ်းၼႆႉ။ ၵမ်းၼႆႉ ထႆးၵေႃႈလၢတ်ႈဝႃႈ ႁဝ်းတေၵႂႃႇၸွမ်းၶၵ်ႉတွၼ်ႈၵၢၼ် ပၢင်တိုၵ်းပွၵ်ႈၵမ်းၼႆႉ ႁဝ်းတေၵႂႃႇၸွမ်းၶၵ်ႉၸွမ်းတွၼ်ႈမၼ်း။ ၼိုင်ႈၼႆႉ ႁႂ်ႈယႃႇပေႁႂ်ႈၽၢႆႇထႆးၼႆႉ ပဵၼ်ၽၢႆႇၽိတ်းၼေႃႈ။ ၵမ်းၼႆႉ ၵမ်ႇပူးၶျႃးၼႆႉ ပေႃးပိူင်သိုၵ်းဝႃႈၼႆ မၼ်းတေဢမ်ႇလႆႈယူႇၼႂ်းၵႄႈၵၢင်ၵူၼ်းမိူင်း။ ၵမ်းၼႆႉ ၵမ်ႇပူးၶျႃးၼႆႉ ဢဝ်ၶိူင်ႈၵွင်ႈလူင်ၶဝ်ၼႆႉ ၵႂႃႇတင်ႈဝႆႉၼႂ်းပိုၼ်ႉတီႈၵူၼ်းမိူင်းသေလႄႈ တေႃႇသူႈတေႃႇထႆး။ ဢၼ်ၼႆႉၵေႃႈ ထၢင်ႇႁၢင်ႈ ပေႃးပိူင်သိုၵ်းဝႃႈၼႆ ထႆးၵေႃႈယိုဝ်းလႆႈတဵမ်ထူၼ်ႈၼေႃႈ။ ၸင်ႇဝႃႈ ၵမ်ႇပူးၶျႃးၼႆႉ မၼ်းသုမ်းပုၼ်ႈၵၼ်ၼႆႉ မၼ်းသုမ်းပုၼ်ႈၵႂႃႇၵူႈမဵဝ်းမဵဝ်းၶႃႈၼေႃႈ။ ဢမ်ႇဝႃႈတေပဵၼ်လွၵ်းလၢႆး ၸၢတ်ႈၸိုင်ႈလုမ်ႈၾႃႉၼႆႉ ဢမ်ႇဝႃႈတေလွၵ်းလၢႆးသိုၵ်းသေၵေႃႉၼႆႉ ဢမ်ႇဝႃႈတေလွၵ်းလၢႆးၵၢၼ်မိူင်းသေၵေႃႉၼႆႉ ၵမ်ႇပူးၶျႃးၶဝ် ပေႃႈလုၵ်ႈၼႆႉ ၶၢတ်ႇၶႂၢမ်းၶျွပ်ႈထမ်းၼႆၶႃႈၼေႃႈ။ ၶၢတ်ႇလွင်ႈယုမ်ႇယမ်ၼေႃႈ ၶၢတ်ႇလွင်ႈယုမ်ႇယမ်ၼႂ်းၵၢၼ်တိုၵ်းၼႆၶႃႈၼေႃႈ။ ၼႆႉႁဵတ်းႁႂ်ႈၵမ်ႇပူးၶျႃးၶဝ်ၼႆႉ ဢမ်ႇႁူႉတေၶိုင်လၢႆးလႂ်ၶႃႈၼေႃႈ။ ပေႃးတေသိုပ်ႇတိုၵ်းၵႂႃႇတိၵ်းတိၵ်းၼႆ ၵေႃႈတေသုမ်းတိၵ်းတိၵ်းၶႃႈ။ ယွၼ်ႉပိူဝ်ႈၼႆ ၵၢၼ်တီႈတေပဵၼ်ပၢင်တိုၵ်းၶၢဝ်းယၢဝ်းၼၼ်ႉ 1 ဝၼ်းၼႆႉ တေလႆႈၸႂ်ႉငိုၼ်းႁူဝ်ႁဵင်သႅၼ် ဢဝ်ႁူဝ်ႁဵင်လၢၼ်ႉမၼ်းၼေႃႈ။ ၼင်ႇဝႃႈ ၽႂ်တေဢမ်ႇၽႂ်ၵေႃႈ ဢမ်ႇၸၢင်ႈႁတ်းၶဝ်ႈမႃးၸွႆႈၶဝ်တႄႉတႄႉၶႃႈၼေႃႈ။ ၵမ်းၼႆႉ မလေးသျႃး တေၶဝ်ႈမႃးၸွႆႈ မၼ်းၸၢင်ႈဢဝ်ႁႅင်းသိုၵ်းၶဝ်ၸွႆႈၶႃႈၼေႃႈ။ ယွၼ်ႉပိူဝ်ႈ ၼႂ်းဢႃႇသီႇယၢၼ်ႇ 10 မိူင်းၼႆႉ ၶဝ်မီးၶေႃႈတူၵ်းလူင်းၵၼ်ဝႃႈ တေဢမ်ႇလႆႈသႅၵ်ႇသႅင်ၵၢၼ်မိူင်းၽၢႆႇၼႂ်းၵၼ်။ ပွင်ႇဝႃႈ မိူင်းၵမ်ႇပူးၶျႃး ပဵၼ်ၸိူင်ႉႁိုဝ်ၵေႃႈယဝ်ႉ ၽႂ်တေဢမ်ႇလႆႈဢဝ်ႁႅင်းသိုၵ်းၶဝ်ႈမႃးယုင်ႈၸွမ်းၼႂ်းမိူင်းၵမ်ႇပူးၶျႃး ၼေႃႈ။ မိူၼ်ၸိူင်ႉၼင်ႇ မိူင်းထႆးမီးပၼ်ႁႃၸိူင်ႉႁိုဝ်ၵေႃႈယဝ်ႉ ဢႃႇသီႇယၢၼ်ႇၼႆႉ တေဢမ်ႇၸၢင်ႈဢဝ်ႁႅင်းသိုၵ်းၼႆႉ ၶဝ်ႈမႃးယုင်ႈၸွမ်းၵၢၼ်မိူင်း ၼႂ်းမိူင်းထႆးၼေႃႈ။ ယွၼ်ႉပိူဝ်ႈၸိူင်ႉၼႆ တွင်းဝႃႈ ၼႂ်းၶေႃႈတူၵ်းလူင်းၶွင်ဢႃႇသီႇယၢၼ်ႇၶဝ်ၼၼ်ႉ ၶဝ်မီးဝႆႉဝႃႈ တေဢမ်ႇလႆႈယုင်ႈၵဵဝ်ႇၵၢၼ်မိူင်းၽၢႆႇၼႂ်းၵၼ်ၼႆ။ မိူၼ်ၸိူင်ႉၼင်ႇဝႃႈ ပၼ်ႁႃမိူင်းမၢၼ်ႈမီးၸိူင်ႉႁိုဝ် ၽႂ်တေဢမ်ႇလႆႈဢဝ်ႁႅင်းသိုၵ်းၶဝ်ႈမိူဝ်းသႅၵ်ႇသႅင် ပၼ်ႁႃၵၢၼ်မိူင်းၼႂ်းမိူင်းမၢၼ်ႈ။ ပၼ်ႁႃၵၢၼ်မိူင်းၼႂ်းမိူင်းထႆးမီးၸိူင်ႉႁိုဝ် ထႆးၶဝ်တေဢုပ်ႉပိူင်ႇၵၼ်ၸိူင်ႉႁိုဝ် ၼႂ်းဢႃႇသီႇယၢၼ်ႇ 10 မိူင်း 11 မိူင်းၼႆႉ တေဢမ်ႇၸၢင်ႈၶဝ်ႈမႃးယုင်ႈၸွမ်းၵၼ်ၼေႃႈ။ လိူဝ်သေဝႃႈ ၸွႆႈငူပ်ႉငီႉပၼ် ႁႂ်ႈဢုပ်ႇဢူဝ်းၵၼ် ၸွႆႈပဵၼ်သၢၵ်ႈသေႇမၼ်းပၼ် မွၵ်ႈၵႃႈၼၼ်ႉၼႆၶႃႈၼေႃႈ။ ႁႂ်ႈပေႃးဝႃႈ ထႆးၽိတ်း ၵမ်ႇပူးၶျႃးၽိတ်း ၼႆ တေဢမ်ႇမီးၶေႃႈတႅပ်းတတ်းၸိူင်ႉၼႆၶႃႈၼေႃႈ။ ယွၼ်ႉပိူဝ်ႈဝႃႈ ၶဝ်လႆႈတူၵ်းလူင်းၵၼ်ဝႆႉဝႃႈ မိူင်းဢႃႇသီႇယၢၼ်ႇ 11 မိူင်းၼႆႉ တေဢမ်ႇလႆႈယုင်ႈၵၢၼ်မိူင်းၽၢႆႇၼႂ်းၵၼ်ၼႆ။ ဢၼ်ၼႆႉပဵၼ်ၶေႃႈတူၵ်းလူင်းလၵ်းလၵ်း ၼႂ်းဢႃႇသီႇယၢၼ်ႇၶဝ်ၶႃႈၼေႃႈ။ ယွၼ်ႉပိူဝ်ႈၸိူင်ႉၼႆ ၼင်ႇဝႃႈႁဝ်းၶႃႈတေလႆႈႁၼ်ဝႃႈ မိူင်းလႂ်ပဵၼ်ၸိူင်ႉႁိုဝ်ၵေႃႈယဝ်ႉ ဢႃႇသီႇယၢၼ်ႇၼႆႉ ဢမ်ႇၸၢင်ႈဢဝ်ႁႅင်းသိုၵ်းၶဝ်ႈၸိမ်။ ယွၼ်ႉပိူဝ်ႈဢမ်ႇၸၢင်ႈဢဝ်ႁႅင်းသိုၵ်းၶဝ်ႈၸိမ်လႆႈၼႆ ပၼ်ႁႃဢႃႇသီႇယၢၼ်ႇမီးၸိူင်ႉႁိုဝ်ၵေႃႈ ၶဝ်ဢမ်ႇၵႄႈလႆႈ။